မၢၵ်ႇၶိူဝ်သူမ်ႈၶႃႈ ၶွင်တႆး ၼႆတႄႉ မိူဝ်ႈၼႆႉၶႃႈ တေမႃးႁႃ ထူဝ်ႇၼဝ်ႈ ၼၼ်ႉလႄႈ ပႆၵၢင်ပုၼ်ႉၼေႃႈ။ ၼႆႉၶႃႈ ၽႂ်ၶႂ်ႈၵိၼ်ၶွင်တႆး ယႃႇလိုမ်းမႃးလႄႇၶႃႈ သွႆး 52 52/1 ၼေႃႈ မႄႈပႃႈ 52/1 ၶႃႈ။ လႄႈၵေႃႈ မႃးလႄႇႁႃၶွင်တႆးၶႃႈၼေႃႈ။ ၽၵ်းတႆး သၽႃႇဝ ၽၵ်းတႆး မီးၵူႈမဵဝ်းၶႃႈ။ ငႃးၵေႃႈမီး။ ဢၼ်ၼႆႉပဵၼ်မွၵ်ႇငိဝ်ႉၶႃႈၼႃႇ။ ပဵၼ်ၼိူဝ်ႉယွင်ႈႁႅင်ႈၶႃႈ မွၵ်ႇငိဝ်ႉ မွၵ်ႇငိဝ်ႉဝႆႉယဝ်ႉ။ ဢေႃႈ ၼႆႉသူမ်ႈထၢင်ႇၼႆႉၶႃႈဝႃႈၼႃႇ။ သူမ်ႈထၢင်ႇၼႆႉၶႃႈ ၶုၵ်းၸႂ်လႆႈမိူင်းတႆး မႃးၵိၼ်ၵွၼ်ႇၶႃႈ။ မိူဝ်ႈလဵဝ် ပေႃးယူႇပုၼ်ႉၼႆႉ ပေႃးမိူဝ်းၵိၼ်မိူဝ်ႈလဵဝ် တေဢမ်ႇလႆႈၶႃႈ။ မီးမၢၵ်ႇၵမ်ႈၼမ်ဢႃႈ။ ဢေႃႈၶႃႈ ထူဝ်ႇၼဝ်ႈ ၼမ်ႉၽိတ်ႉ တေဢမ်ႇႁၼ်ၶႃႈလႃႇ။ ၼႆႉႁႃႉ ယူႇဝႃႈသဵင်ႈႁႃႉ ၼႆႉ ထူဝ်ႇၼဝ်ႈၶႃႈ။ ထူဝ်ႇၼဝ်ႈ ထူဝ်ႇၼဝ်ႈ။ ထူဝ်ႇၼဝ်ႈ ၼမ်ႉၽိတ်ႉ ၸမ်သဵင်ႈၶႃႈယဝ်ႉၼႆႉ။ ၶၢႆလီၶႃႈ ဝၼ်းယုတ်းဝၼ်းႁၢင်ႈ ၶၢႆ ပိုတ်ႇၶၢႆၵူႈဝၼ်းၶႃႈ။ ယႃႇလိုမ်းမႃးလႄႇႁႃသိုဝ်ႉၵၼ်ၶႃႈ။ တႆးႁဝ်း ဢၼ်ပဵၼ်ၵွၼ်ႈၵွၼ်ႈၼႆႉၶႃႈၼႃႇ ၼႆႉပဵၼ်ထူဝ်ႇၼဝ်ႈႁၢင်ႈၶႃႈၼႃႇ။ ၼႆႉႁႃႉ ၼႆႉႁႃႉ။ မႃးၸၢမ်းတူၺ်း ထုင်ႉၼင်ႇ ပဵၼ်ပႃႈဢူဝ်းဢိတ်းလူး။ ရုပ်ႈလၢင်ႉမၼ်းမိူၼ်ၵၼ်ၼႆၵၼ်ၼေႃႈ။ ဢေႃႈ ၵိၼ်လႆႈၶႃႈ လႆႈၶႃႈ ၵိၼ်ၼႆႉၵူႈမဵဝ်းဢႃႈ။ ပႃႇလႃႉၵိၼ်ဢလွႆႇၼႃႇၶႃႈ။ ၼႆႉမီးပႃႁႅင်ႈ ပႃႁၢင်ႈ ပႃၶႃႈ ယႃႇလိုမ်းမႃးလႄႇၵၼ်ၶႃႈၼႃႈ။ ပေႃးၽႂ်သူပ်းၸဵမ်ၼႃႇၵေႃႈ မႃးမီးၶႃႈ။ မႃးလီမၢၵ်ႇလွတ်ႇမႃးၶႃႈ မၢၵ်ႇလွတ်ႇမႃး။ ပႃႁႅင်ႈၵေႃႈမီးၼႆၶႃႈၼႃႈ။ ၶူဝ်းသၼႃးပႃးႁေ ဢူၺ်း ဢၼ်ၼႆႉမႃး ၼႆႉၶႃႈ ၼႆႉတႄႉ ပႃၼႆႉ ဝၢၼ်ၼႃႇၶႃႈၼႆႉ။ ပႃၼဝ်ႈၵေးသီး ဢေႃႈ ၶႃႈ မိူဝ်ႈႁွတ်ႈၵေးသီး ၶႃႈၵေႃႈလႆႈၵိၼ်ၼႃႇၶႃႈ ၵေႃႈမႆႈတႄႉ ႁႃႉ ၵေးၸေးၼႆႉႁႃႉ ပႃၼဝ်ႈၵေးၸေး ၽၵ်းၶဵဝ် ၽၵ်းၶဵဝ် ပႆႇမႃးၶႃႈၼေႃႈ။ ၽုၵ်ႈႁႃႉ ၼႆႉႁူဝ်ၶိဝ်းၶႃႈ ႁူဝ်ၶိဝ်း။ ၵႆႉမႃးလႄႇထႅင်ႈတူၺ်းဢႃႈၶႃႈ။ ၼႆႉမၼ်းသမ်ႉမွၵ်ႇမေႃႈၼမ်ႉၶႃႈမႄႈၼႃႇ။ ဢေႃႈ မွၵ်ႇသပႄႇၶႃႈဝႃႈ။ ၶႃႈႁၼ်ၶႃႈယူႇဝႃႈ ပိူၼ်ႈၵဵမ်ႇဢဝ်မႃးၸႄႈဝႆႉၵိၼ်ၵပ်းၼမ်ႉၽိတ်ႉၶႃႈဝႃႈၼႆ မႃးၸႃႉၵဵမ်ႇၵႂႃႇသိုဝ်ႉၶႃႈဝႃႈ ဢမ်ႇၸႂ်ႈၼႆဝႃႈ။ ၼႆႉႁႂ်ႈလုၵ်ႈၼႃႇ။ ဢူၺ်း ဢၼ်ၵႂႃႇႁိပ်ႈၸႃႇ ၵမ်းတႄႉ လုၵ်ႈၶႃႉလႄႈ လမ်းႁူဝ်ၶႃႈၵမ်းတႄႉ။ ၼႆႉၶႃႈ ႁႃႉ မၼ်းၸႂ်ႈၶွင်ၶႃႈၼႃႇ။ ၶႃႈသိုဝ်ႉမိူဝ်းၵိၼ် ၶွင်လႆႈတိူဝ်ႉ။ မႃးၶႃႈ ၸၢႆႇငိုၼ်းၵွၼ်ႇၶႃႈၼေႃႈ။ ပေႃးၼၼ်ၵေႃႈ ၵႃႈၼႆႉၵွၼ်ႇၶႃႈ။ တၢင်ႇပွၵ်ႈ ယႃႇလိုမ်းမႃးၶႃႈၼႃႈ။